မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ပေႃးယဝ်ႉၵေႃႈ ၶေႃႈဢၼ်လီလႆႈႁူႉလႄႈ လီၾၢင်ႉ တွၼ်ႈတႃႇၼၢင်းယိင်း လုၵ်ႈဢွၼ်ႇၼၢင်းယိင်းလႄႈ ၸိူဝ်းၼႆႉၶႃႈ။ ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးၶႃႈၼႃႇ ပဵၼ်ၶၢဝ်ႇတီႈဢၼ်လီတူၵ်းဢူၵ်းတူၵ်းၸႂ်ၼႆသေလႄႈ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၶႂ်ႈႁႂ်ႈပေႃႈမႄႈၼႆႉ လႆႈႁပ်ႉႁူႉၶၢဝ်ႇငၢဝ်းဢၼ်ၼႆႉသေ ႁႂ်ႈၸၢင်ႈလႆႈၾၢင်ႉပၼ် လုၵ်ႈလၢၼ်တူဝ်ၸဝ်ႈၵဝ်ႇၽႂ်မၼ်းၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မီးလုၵ်ႈဢွၼ်ႇယိင်းသွင်ၵေႃႉ ပဵၼ်ဢူၺ်းၵေႃႉၵၼ်ၼႃႇ။ ၵေႃႉၼိုင်ႈၼႆႉ ဢႃႇယုမီး 12 ပီ၊ ထႅင်ႈၵေႃႉၼိုင်ႈသမ်ႉ ဢႃႇယု 14 ပီၼႆဢေႃႈ။ ၶဝ်ၼႆႉၵေႃႈ ၸူဝ်းၵၼ်ၵႂႃႇၵိၼ်ၵျေႃႇ ၸွမ်းဢူၺ်းၵေႃႉဢူၺ်းသႄႈ ႁိမ်းၾင်ႇပၢင်လၢႆႇ ၸိူင်ႉၼႆၶႃႈၼႃႇ။ ၵမ်းၼၼ်ႉ ၶဝ်ၼႆႉၵေႃႈ ဢွၵ်ႇၵႂႃႇ မိူဝ်ႈၽွင်းၼၼ်ႉၵေႃႈ သမ်ႉပဵၼ်ႁူဝ်ၶမ်ႈ ၸိူင်ႉၼႆယဝ်ႉၼေႃႈ။ မိူဝ်ႈၽွင်းၵိၼ်ၵျေႃႇၵၼ်ယူႇၼၼ်ႉၼႆၶႃႈ သွင်ၵေႃႉၼႆႉၵေႃႈ ၺႃးပိူၼ်ႈလၵ်ႉလွမ်ဢဝ် သင်သေမဵဝ်းမဵဝ်းၵိၼ်ၼၼ်ႉၼႃႇၼေႃႈ၊ မိူၼ်ၸိူင်ႉဝႃႈ တိုၵ်းၼမ်ႉမဝ်းႁႃႉ သင်ႁႃႉ ႁဵတ်းၼႆ သိုပ်ႇၼၼ်ႉၵေႃႈ ဢဝ်ၶႃ ၶိုၼ်ႈလူတ်ႉၵႃးႁေၵေႃႈ ၵႂႃႇၸိူင်ႉၼႆၶႃႈဢေႃႈ။ ၵူၺ်းၵႃႈ မိူဝ်ႈၽွင်းၸိူင်ႉၼင်ႇၼၼ်ၼၼ်ႉ မီးလုၵ်ႈဢွၼ်ႇယိင်း ဢႃႇယု 14 ပီၼႃႇ ႁဵတ်းၵႅင်ႈမိူၼ်ၸိူင်ႉဝႃႈ ပဵၼ်ၵူၼ်းၽီၶဝ်ႈၼႆသေ ႁဵတ်းႁႂ်ႈၵူၼ်းၼႂ်းလူတ်ႉၼႂ်းၵႃးၼၼ်ႉ ၶဝ်ၵေႃႈ တူၵ်းဢူၵ်းတူၵ်းၸႂ်ၵူဝ်ၵႂႃႇၼၼ်ႉၼႃႇၼေႃႈ။ ၶဝ်ၵေႃႈၵိုတ်းလူတ်ႉ ၽိူဝ်ႇဝႃႈၵိုတ်းလူတ်ႉယဝ်ႉ လုၵ်ႈဢွၼ်ႇၼႆႉၵေႃႈ လႅၼ်ႈလူင်းလူတ်ႉၵႃးမႃးႁေ ယွၼ်းတၢင်းၸွႆႈထႅမ် ၵူၼ်းဝၢၼ်ႈတီႈဢၼ်ပိူၼ်ႈလတ်းၽၢၼ်ႇၵႂႃႇမႃးႁိမ်းႁွမ်းၼၼ်ႉႁေၵေႃႈ ဢဝ်လွတ်ႈၵႂႃႇ ႁဵတ်းၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈ လုၵ်ႈဢွၼ်ႇၵေႃႉၼႆႉ လႅတ်းၼႃႇၼၼ်ႉၼႃႇၼေႃႈ။ သင်ဢမ်ႇၼၼ်တႄႉ ၸၢတ်ႈပၢၼ်ၶဝ်ၼၼ်ႉ တေႁူပ်ႉၺႃးသင်ၵေႃႈ ဢမ်ႇႁူႉယဝ်ႉ ႁဵတ်းၼႆဢေႃႈ။ ၵွပ်ႈၼၼ်လႄႈ ၶဝ်ၵေႃႈဝႃႈ မိူဝ်ႈလုၵ်ႈလၢၼ်ၸဝ်ႈၵဝ်ႇ တေယွၼ်းဢွၵ်ႇႁိူၼ်းၵႂႃႇၸိူင်ႉၼႆၼႆႉၵေႃႈ ႁႂ်ႈလႆႈသတိၼၼ်ႉၼႃႇၼေႃႈ၊ ယႃႇပေလႃႈလီႈပၼ်ၵႂႃႇ ပေႃးပဵၼ်ၵၢင်ၶမ်ႈၵၢင်ၶိုၼ်းလႄႈ ၸိူင်ႉၼႆ ၶႅၼ်းလီလႆႈၾၢင်ႉ ႁဵတ်းၼႆၶႃႈဢေႃႈ။ ၼႂ်းတွၼ်ႈၼႆႉၼႆႉၶႃႈ လႆႈႁၢင်ႈႁႅၼ်းမႃးပႃး လွင်ႈလီႁူႉလႄႈလီၾၢင်ႉ တွၼ်ႈတႃႇၼၢင်းယိင်း ဢမ်ႇဝႃႈတေပဵၼ်လုၵ်ႈဢွၼ်ႇယိင်းၵေႃႈလႄႈသင် ပဵၼ်ၼၢင်းယိင်းၵေႃႉယႂ်ႇယဝ်ႉၵေႃႈလႄႈသင် ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈမႃးတူၺ်း ၽဝၸၢတ်ႈပၢၼ်ၼၢင်းယိင်းၼႆႉၵေႃႈ မီးလွင်ႈၶဵင်ႇတႃႉတင်းၼမ်ၼႆၶႃႈဢေႃႈ။ တွၼ်ႈတႃႇၽႂ်တီႈလႆႈၸႂ်ၵႂႃႇလႄႇၵႂႃႇဢႅဝ်ႇ ၵႂႃႇႁဵတ်းၵၢၼ် ဢမ်ႇၼၼ်ၵေႃႈ ၵႂႃႇတႂ်ႈၵႂႃႇၼိူဝ် ၵႂႃႇလႄႈ ၸဵမ်ဝႃႈ ၵႂႃႇႁင်းၵူၺ်း ၵႂႃႇၵေႃႉလဵဝ်ဝႃႈ သင်ဝႃႈၸိူဝ်းၼႆႉၼႆၵေႃႈ ႁႂ်ႈတိူဝ်းလႄႈသတိၼမ်ၼမ်ၼႆၶႃႈၼႃႇ။ လွၵ်းလၢႆးတီႈဢၼ်တေႁဵတ်းႁႂ်ႈလွတ်ႈၽေးတႄႉၵေႃႈ ယႃႇပေဝႆႉဝၢင်းတူဝ်လႄႈ ႁၢင်ႈၶိူင်ႈတူဝ် ႁႂ်ႈမၼ်းၸၼ်ၸႂ်ပိူၼ်ႈႁႅင်းၼႃႇၼၼ်ႉၼႃႇၼေႃႈ။ ႁႂ်ႈမီးသတိယူႇတႃႇသေႇၶႃႈ။ ယဝ်ႉၵေႃႈ ယႃႇပေဢဝ်ၶူဝ်းၶွင် ဢၼ်မီးၵႃႈၶၼ်ၸိူင်ႉၼႆၼႆႉ မႃးၼႄပိူၼ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၼႂ်းၵၢပ်ႈပၢၼ်ယၢမ်းလဵဝ် ယိင်ႈၶႅၼ်းလီလႄႈမႆႈၸႂ်ၼေႃႈ၊ မၼ်းပဵၼ်ၵၢပ်ႈပၢၼ်ဢွၼ်ႊလၢႆႊ ဢမ်ႇဝႃႈႁဝ်းၶႃႈတေတႅမ်ႈတေတၢင်ႇတေႁၢင်ႈၼႆ ပိူၼ်ႈၵေႃႈႁၼ်မူတ်း။ ၵူၼ်းတီႈဢၼ်ႁၼ်ၼၼ်ႉ ၵူၼ်းတီႈႁၵ်ႉႁဝ်းၵေႃႈမီး၊ ၵူၼ်းတီႈဢမ်ႇႁၵ်ႉႁဝ်းၵေႃႈမီး၊ ၵူၼ်းတီႈဝူၼ်ႉႁၢႆႉတေႃႇႁဝ်းၵေႃႈမီး ဝႃႈသင်ဝႃႈၸိူင်ႉၼႆ။ မၢင်ၵေႃႉၼႆႉၵေႃႈ တေၸိူၵ်ႈ ထၢႆႇၶႅပ်းႁၢင်ႈ ႁၢင်ႈလီႁၢင်ႈငၢမ်း၊ ထၢႆႇႁၢင်ႈၶူဝ်းၶွင်ငိုၼ်းၶမ်းဝႃႈ ၾူၼ်းဝႃႈ ၶူဝ်းၶွင်ၵႃႈၶၼ်ယႂ်ႇၶၼ်လူင်ဝႃႈ သင်ဝႃႈၸိူင်ႉၼႆ ႁေၵေႃႈတၢင်ႇၼေႃႈ။ ပႃးၸဵမ်ဝႃႈ မိူဝ်ႈလဵဝ်ႁဝ်းဢွၵ်ႇၶၢဝ်းတၢင်းၵႂႃႇတီႈၼၼ်ႈ ဢႅဝ်ႇတီႈၼၼ်ႈ မီးဝႆႉယူႇတီႈၼၼ်ႈတီႈၼႆႈ လႄႈၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈၾၢင်ႉသတိ ဢမ်ႇၸၢင်ႈထုၵ်ႇမၼ်းၸၢင်ႈပဵၼ်ၽေးလႆႈ ႁဵတ်းၼႆၶႃႈ။ ႁဝ်းမႃးတူၺ်းလၢႆးႁူဝ်ယွႆႈယႅမ်ႉ ဢၼ်ၵိုင်ႇလီလႆႈၾၢင်ႉၶႃႈၼေႃႈ။ ၶေႃႈထီႉၼိုင်ႈၼႆႉၵေႃႈ လွင်ႈၼုင်ႈသိူဝ်ႈၶူဝ်းႁဝ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈတေၵႂႃႇလႂ်မႃးလႂ် ၸဵမ်ဝႃႈၶႃႈၵေႃႈ ၶတ်းၸႂ်ၼုင်ႈသိူဝ်ႈၶူဝ်း ႁႂ်ႈမၼ်းပေႃးႁူမ်ႇတူမ်းလႆႈလီလီၼၼ်ႉၶႃႈၼႃႇၼေႃႈ။ ဢမ်ႇၸႂ်ႈဝႃႈ ၼုင်ႈပိတ်းပိတ်းပွတ်းပွတ်း ႁႅင်းၼႃႇပူၼ်ႉတီႈ ႁဵတ်းၸိူင်ႉၼႆၶႃႈ။ ၶေႃႈထီႉသွင်ၼႆႉၵေႃႈ ႁႂ်ႈဢဝ်ၼူၵ်ႉဝိတ်ႇၼႆႉၶႃႈၼႃႇ ၵိုၵ်းၵပ်းတူဝ်ဝႆႉယူႇတႃႇသေႇ ၼႂ်းထူင်ၼႂ်းၵပဝ်ႇ တူဝ်ၸဝ်ႈၵဝ်ႇၸိူဝ်းၼႆႉၼႆႉ။ ပေႃးဝႃႈၼူၵ်ႉဝိတ်ႇၼႆႉ တၢင်းပီႈၼွင်ႉၶဝ်ႁွင်ႉသင်ဢႃႇ တၢင်းႁဝ်းတႄႉၼႃႇ ႁွင်ႉၼူၵ်ႉဝိတ်ႇၵူၺ်းၼႃႇ။ မိူၼ်ၼင်ႇဝႃႈ တိုင်ႈပဝ်ႇဝီႈၼႆသေ မၼ်းတေလင်လင်ၼႆၶႃႈ။ ပေႃးဝႃႈႁူပ်ႉထူပ်းၺႃးၽေးဝႃႈ ဢမ်ႇၼၼ်ၵေႃႈ ၺႃးသင်သေမဵဝ်းမဵဝ်းၼႆ ႁဝ်းၶႃႈမႃးတိုင်ႈၼႆ ထိုင်သဵင်မၼ်းတေလင် ပိူၼ်ႈတေလႆႈငိၼ်းသဵင်ႁဝ်းၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသၢမ်ၶႃႈ ပေႃးဝႃႈႁဝ်းၶႃႈဢွၵ်ႇၶၢဝ်းတၢင်းၶႃႈၼေႃႈ ၶီႇယထႃးၵႂႃႇၶၢဝ်းတၢင်းႁိုင်ၶၢဝ်းတၢင်းၵႆ လႆႈၼွၼ်း မၼ်းတေမီးၵူႇၼွၼ်းၼႆၶႃႈၼေႃႈ။ မၢင်တီႈတီႈၼႆႉၶႃႈၼႃႇ သင်ၸိူဝ်ႉၼင်ႇဝႃႈ မၼ်းမီးၸၼ်ႉတႂ်ႈၸၼ်ႉၼိူဝ် မီးသွင်ၸၼ်ႉၼႆ ႁႂ်ႈလိူၵ်ႈယူႇၸၼ်ႉတၢင်းၼိူဝ်ၼႆၶႃႈဢေႃႈ။ မၼ်းတေတိူဝ်းလွတ်ႈၽေးလီ ႁဵတ်းၸိူင်ႉၼႆၶႃႈၼႃႇ။ ၵမ်းၼႆႉ ႁဵတ်းသင်ၼႆ ပေႃးဝႃႈယထႃးၼႆႉ မၼ်းလႆႈၶီႇပဵၼ်မၢင်တီႈၼႆႉ ပဵၼ် 10 ၸူဝ်ႈမူင်းဝႃႈႁင်ဝႃႈၼႆ မၼ်းလႆႈၼွၼ်းၶႃႈလူး။ ပေႃးဝႃႈၼွၼ်းလပ်း ႁဝ်းၵေႃႈဢမ်ႇႁူႉတူဝ်ယဝ်ႉၶႃႈၼႃႇ။ ပေႃးဝႃႈယူႇတၢင်းၼိူဝ်ၼႆႉ မၼ်းတေတိူဝ်းလွတ်ႈၽေးဢိတ်းၼိုင်ႈ။ ၵမ်းၼႆႉ ၶေႃႈထီႉသီႇၶႃႈ ႁႂ်ႈႁဝ်းၶႃႈၾၢင်ႉတူၺ်းႁိမ်းႁွမ်းႁဝ်းယူႇတႃႇသေႇၶႃႈၼေႃႈ။ ပေႃးဝႃႈႁဝ်းၶႃႈဢွၵ်ႇႁိူၼ်းၵႂႃႇယဝ်ႉၼႆၸိုင် ႁႂ်ႈႁဝ်းၶႃႈမီးသတိတူၺ်းတၢင်းၼႃႈတၢင်းလင် တၢင်းသၢႆႉတၢင်းၶႂႃ ယူႇတႃႇသေႇၶႃႈၼေႃႈ။ ယႃႇပေၵုမ်ႇထွမ်ႇၵႂၢမ်းဝႃႈ လဵၼ်ႈၾူၼ်းဝႃႈ တူၺ်းၾူၼ်းဝႃႈ ႁဵတ်းၸိူင်ႉၼၼ်ၵူၺ်းၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၶေႃႈထီႉႁႃႈၶႃႈ။ သင်ဝႃႈၸဝ်ႈၵဝ်ႇပဵၼ်ၵူၼ်းလႆႈၸႂ်ၵိၼ်ၼမ်ႉမဝ်းၼႆၶႃႈ ၵေႃႈႁဝ်းလူဝ်ႇလႆႈသတိတူဝ်ႁဝ်းလီလီ ႁဝ်းၵိၼ်လႆႈမွၵ်ႈၵႃႈႁိုဝ် ယႃႇပေႁႂ်ႈၵိၼ်ယဝ်ႉၵေႃႈမဝ်း လိုမ်းႁၢင်ႈလိုမ်းတူဝ် ဢမ်ႇႁူႉတူဝ်ဢမ်ႇ ႁူဝ်ၶိင်း ႁဵတ်းၸိူင်ႉၼႆၼႃႇ လူဝ်ႇလႆႈမီးသတိၼႆၶႃႈ။ ၵမ်းၼႆႉ မႃးထႅင်ႈၶေႃႈထီႉႁူၵ်းၶႃႈ ယႃႇပေဝႆႉဝၢင်းၸႂ်ၵူၼ်းပႅၵ်ႇၼႃႈ ၸိူင်ႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ယိင်ႈၶႅၼ်းၼႃႇၶႃႈၼေႃႈ ၵူၼ်းၼႆႉၵေႃႈ မီးၸေးၼႃႇႁဵတ်းၼႆ။ ၵမ်းၼႆႉ မႃးထႅင်ႈၶေႃႈထီႉၸဵတ်းၶႃႈ ႁႂ်ႈႁဝ်းၶႃႈမီးၶူဝ်းၶွင်ဢၼ်ႁဵၵ်ႈၵင်ႈတူဝ်ၼႆႉ ဝႆႉၵိုၵ်းတူဝ်ယူႇတႃႇသေႇ မိူၼ်ၼင်ႇၼမ်ႉႁွမ်ဝႃႈ ယဝ်ႉၵေႃႈ မၢၵ်ႇၽိတ်ႉၽွင် မၢၵ်ႇၽိတ်ႉထႆးၽွင်ဝႃႈ သပတေး ဢၼ်ၸၢင်ႈသိတ်ႇၸိူဝ်းၼႆႉႁဵတ်းၼႆၼေႃႈ။ ၵမ်းၼႆႉ ၶေႃႈထီႉပႅတ်ႇ မိူဝ်ႈထုၵ်ႇၺႃးၸူၼ်ၸွမ်းတၢင်းၼၼ်ႉ ႁႂ်ႈဢဝ်ၶူဝ်းၶွင်မီးၵႃႈၶၼ်ၼၼ်ႉ ထိုမ်ႈဝိုတ်ႉပႅတ်ႈၵႆၵႆ ယႃႇပေၵႂႃႇတေႃႇသူႈတင်းၸူၼ်ၼႆၶႃႈ။ ၵွပ်ႈပိူဝ်ႈဝႃႈ ၶဝ်မီးၵူၼ်းလၢႆၵေႃႉလႄႈ ၶဝ်မီးဢဵၼ်ႁႅင်းၼမ်ၼႆၼေႃႈ။ ပေႃးဝႃႈတေၵႂႃႇသူႈတင်းၶဝ်ၼႆ မၼ်းတေဢမ်ႇပေႉဢမ်ႇသင် ထုၵ်ႇတေၸၢင်ႈပဵၼ်ၽေးၼႆၶႃႈဢေႃႈ။ ၶေႃႈထီႉၵဝ်ႈၶႃႈ မိူဝ်ႈဝႃႈတေၵႂႃႇယူႇႁွင်ႈၶၢတ်ႈ ၵႂႃႇယူႇသဝ်းတီႈလႂ်ၵေႃႈ ႁႂ်ႈလိူၵ်ႈႁွင်ႈၶၢတ်ႈတီႈဢၼ်လွတ်ႈၽေး ယႃႇပေတူၺ်းတီႈၵႃႈၶၼ်ထုၵ်ႇၵူၺ်း။ ႁဝ်းလူဝ်ႇလႆႈတူၺ်းၵူၼ်းႁိမ်းႁွမ်း သိင်ႇဝႅတ်ႉလွမ်ႉ တၢင်းၶဝ်ႈတၢင်းဢွၵ်ႇ လႆႈၸိူဝ်းၼႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ယုမ်ႇယမ်ဝႃႈ တေၸၢင်ႈမီးၽွၼ်းလီ တွၼ်ႈတႃႇပီႈၼွင်ႉၶႃႈယူႇ။ ၶေႃႈမုၼ်းၼႆႉ ၶႃႈလႆႈပိုင်ႈမႃးတီႈဝႅပ်ႉသၢႆႉ truth.net ဢွၵ်ႇဝႆႉၼႆၶႃႈၼေႃႈ။ ပေႃးႁၼ်ထိုင်ဝႃႈမီးၽွၼ်းလီလႄႈ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉတိူၼ်ထိုင်ပၼ်ၵူၼ်းတင်းၼမ်တင်းလၢႆၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်သေၵမ်းၼႆၶႃႈၼေႃႈ။ ၽေးမၢင်မဵဝ်းမဵဝ်းၼႆႉ မိူဝ်ႈဢမ်ႇပႆႇပဵၼ်ၶႃႈၼႃ မၼ်းၸၢင်ႈႁႄႉၵင်ႈလႆႈၶႃႈၼေႃႈ။ ပေႃးဝႃႈမၼ်းပဵၼ်ၽေး ဢမ်ႇၼၼ်ၵေႃႈ ၺႃးၽေးမႃးယဝ်ႉ မၼ်းတေထွႆၶိုၼ်းတၢင်းလင်ၵေႃႈ ဢမ်ႇလႆႈၼႆၶႃႈၼႃ။ ယဝ်ႉၵေႃႈ ၽဝၸၢတ်ႈပၢၼ်ၼၢင်းယိင်းၼႆႉ မၼ်းၵေႃႈဢမ်ႇငၢႆႈငၢႆႈၶႃႈၼေႃႈ။ ၽေးမၢင်မဵဝ်းမဵဝ်းၼႆႉ မၼ်းႁဵတ်းႁႂ်ႈတုမ်ႉတိူဝ်ႉပၢႆးၸႂ် တေႃႇပေႃးၵေႃႉယႂ်ႇ တေႃႇၸူဝ်ႈသုတ်းပၢၼ် ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ၵွပ်ႈၼၼ်လႄႈ မိူဝ်ႈဢမ်ႇပႆႇၺႃးၽေးၼႆႉၵေႃႈ ႁႂ်ႈလႆႈဝႄႈၽေးၼမ်ၼမ်သေၵမ်းၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။